ၼႆႉ သူၶႂ်ႈႁူႉၵေႃႈ ဝၼ်းမိူဝ်ႈၼႆႉ တေမႃးလၢတ်ႈၼႄ လွင်ႈတၢင်းၶၢၼ်ႉဢွၼ်ႁဝ်းၼႆၶႃႈၼေႃႈ။ ထၢင်ႇဝႃႈႁဝ်းၼႆႉ ၵႆႉၼႃႇၼႆ ယဝ်ႉ မႃးလၢင်ႉႁွင်ႈၼမ်ႉ မႃးႁဵတ်းလွင်ႈမူတ်းသႂ် ဝႃႈၸိူင်ႉၼႆ။ ထၢင်ႇဝႃႈၼႆႉ ႁဝ်းၼႆႉ ၵႆႉၼႃႇၼႆယဝ်ႉ ၵႆႉဢိတ်းၶႃႈ ၵူႈၵေႃႉ ၽိူဝ်ႇသိူဝ်ႇလိူဝ်ၶဝ်ၵတ်းၼႆၶႃႈၼေႃႈ။ ၼမ်ႉၵေႃႈသမ်ႉမႃးလၢင်ႉၼႆၶႃႈၼေႃႈ။ သင်လႄႈသမ်ႉမႃးႁဵတ်းလႃႇ ပေႃးဝႃႈၼႆၸိုင် ၵႆႉၼႃႇႁႃႉၼႆ ဢမ်ႇၸႂ်ႈၶႃႈ။ ၵေႃႈလူဝ်ႇလႆႈႁဵတ်းလွင်ႈမူတ်းသႂ်ပၼ်မၼ်း လွင်ႈယူႇသဝ်းၵိၼ်သၢင်ႈ ႁိမ်းႁိူၼ်းႁိမ်းယေးႁဝ်း ဢမ်ႇဝႃႈတေပဵၼ်ၼႂ်းႁွင်ႈ ဢမ်ႇဝႃႈတေပဵၼ်ႁွင်ႈၼမ်ႉ ၵေႃႈလူဝ်ႇလႆႈတူၺ်းထိုင်ပၼ်လွင်ႈမူတ်းသႂ်ၼၼ်ႉၶႃႈၼႃႇၼေႃႈ ၵူႈၵေႃႉ။ ပေႃးတႄႉၶႃႈၼႆႉ ပဵၼ်ၵူၼ်းၶၢၼ်ႉ ပဵၼ်ၸႂ်ၶႃႈ ၵူႈၵေႃႉၶႃႈၼႆႉၼႃႇ။ ၶၢၼ်ႉမႃးတင်ႈတႄႇမိူဝ်ႈၵေႃႉလဵၵ်ႉလဵၵ်ႉပုၼ်ႉၼေႃႈၶႃႈ။ ၶၢၼ်ႉမႃးတင်ႈတႄႇမိူဝ်ႈလုၵ်ႈဢွၼ်ႇလႅင်ပုၼ်ႉၼေႃႈ ဝႃႈၵူႈၵေႃႉဢိူၺ်း။ ၼႆႉ ၵိူတ်ႇမႃးၼႆႉၵေႃႈၶၢၼ်ႉ ၵူႈၵေႃႉ။ ပိူၼ်ႈတႄႉ ပေႃးဝႃႈၶၢဝ်းယၢမ်းၶိင်ႇၵိူတ်ႇပိူၼ်ႈၼႆႉၵေႃႈ ပိူၼ်ႈတေၵိူတ်ႇ 5 မူင်းၵၢင်ၼႂ်ၼႆႉ 6 မူင်းၼႆႉ ဝႃႈၸိူင်ႉၼႆ။ ဢမ်ႇၼၼ်ၵေႃႈ 3-4 မူင်းၵၢင်ၶမ်ႈ 7-8 မူင်းၵၢင်ၶမ်ႈၼႆႉ ဝႃႈၸိူင်ႉၼႆၶႃႈၼေႃႈ။ တႄႇၶႃႈၼၢင်းတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈ။ ၶႃႈၼၢင်းၼႆႉၵိူတ်ႇ ပေႃးတေမီး 11 မူင်းၶႃႈ ၵူႈၵေႃႉ။ ၵၢင်ဝၼ်းတႄႉတႄႉၵေႃႈ ဢမ်ႇၸႂ်ႈၼၼ်ၶႃႈၼႃႇၼေႃႈ။ ဝၢႆးႁေ ပိူၼ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်း ပေႃးယဝ်ႉ ပိူၼ်ႈႁဵတ်းၵၢၼ်ပေႃးႁိူဝ်ႉ ပေႃးတေၵိၼ်ၶဝ်ႈဝၼ်းယဝ်ႉ ႁဝ်းၸင်ႇၵွႆႈၵိူတ်ႇၼႆၶႃႈၼေႃႈ။ ၶိင်ႇၶၢဝ်းယၢမ်းၼႆႉၼႆႉ ပဵၼ်ၵူၼ်းၶီႈၶၢၼ်ႉၼႆၶႃႈဝႃႈၼေႃႈ ၵူႈၵေႃႉ။ ၶၢၼ်ႉတႄႉၼင်ႇၵဝ်ႇ ၵူႈၵေႃႉ။ ၽိူဝ်ႇသိူဝ်ႇလိူဝ်ပဵၼ်ၽူႈယိင်းႁေၼႆၶႃႈၼေႃႈ ၶၢၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢၼ်လႂ်ၵေႃႈ တေႃႇတူဝ် ဢၼ်လႂ်ၵေႃႈ မႃးတူဝ်ၼႆ ၵူႈၵေႃႉ။ မိူၼ်ၸိူင်ႉၼင်ႇ ႁဝ်းပဵၼ်ၽူႈယိင်းၼႆလႄႈ ႁဝ်းမီးလုၵ်ႈမီးလၢင်း မီးၸဝ်ႈမီးၽူဝ် ၸိူဝ်းၼႆႉ လွင်ႈႁဵတ်း လွင်ႈမူတ်းသႂ် ၸွမ်းၼႂ်းႁိူၼ်းၼႂ်းယေးႁဝ်း ပေႃးဝႃႈႁဝ်းဢမ်ႇႁဵတ်းၼႆၵေႃႈ ၽိူဝ်ႇသိူဝ်ႇလိူဝ်သမ်ႉ မီးၸဝ်ႈၽူဝ်ၼႆၵေႃႈ ပဵၼ်ၵူၼ်းၸၢႆး၊ ၽိူဝ်ႇသိူဝ်ႇလိူဝ်ၵိူတ်ႇဢွၵ်ႇမႃး မီးလုၵ်ႈၼႆၵေႃႈ သမ်ႉပဵၼ်ၵူၼ်းၸၢႆးထႅင်ႈၼႆၼေႃႈ။ ႁဝ်းသမ်ႉပဵၼ်ၼၢင်းယိင်းၼႆၶႃႈၼေႃႈ။ ဢၼ်လႂ်ၵေႃႈ တေႃႇတူဝ်မႃးတူဝ် ၵူႈမဵဝ်းၵူႈမဵဝ်း သူၶႂ်ႈႁူႉ။ ၶၢၼ်ႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ ၶၢၼ်ႉၵေႃႈ ၵႃႈလႆႈႁဵတ်း၊ ၶၢၼ်ႉယူႇၵေႃႈ ၵႃႈလႆႈၵႂႃႇ ဢမ်ႇလိူဝ်လႆႈ ဢၼ်တီႈ ၼႃႈတီႈၶွင်တူဝ်ၸဝ်ႈၵဝ်ႇ လူဝ်ႇလႆႈႁဵတ်းၼႆၼၼ်ႉၼႃႇၼေႃႈ။ ၵၢၼ်ငၢၼ်းၵေႃႈႁဵတ်း လွင်ႈမူတ်းသႂ်ၵေႃႈႁဵတ်း ဢၼ်လႂ်ၵေႃႈ ၽူႈယိင်းၼႆႉ ၵၢၼ်ၼႆႉ ၼမ်လိူဝ်သေၽူႈၸၢႆးၶႃႈ ၵူႈၵေႃႉ။ ဢီႈသင်ၵေႃႈပဵၼ်ၼၢင်းယိင်း ဢီႈသင်ၵေႃႈပဵၼ်ၵူၼ်းယိင်းၼႆၶႃႈၼေႃႈ။ ၸၢတ်ႈတေမႃးၼႆႉ လူဝ်ႇမိူဝ်းယွၼ်းပဵၼ်ၵူၼ်းၸၢႆးတႄႉယဝ်ႉ ယဝ်ႉမႃး တေလႆႈၵဵဝ်ႇၵဵဝ်ႇ တေလႆႈႁဵတ်းၵၢၼ်လွင်ႈလဵဝ်ၼႆၶႃႈၼေႃႈ။ သမ်ႉတေၸၢင်ႈႁဵတ်းလႃႇၼေႃႈ ၵူၼ်းႁဝ်းၼႆႉၼႃႇ ၵိူတ်ႇမႃး ၸၢတ်ႈဢွၼ်ႇလႄႈပၢၼ်ၼိုင်ႈ ဢမ်ႇဝႃႈတေပဵၼ်ၵူၼ်းယိင်း ဢမ်ႇဝႃႈတေပဵၼ်ၵူၼ်းၸၢႆးႁိုဝ်ၼႆၵေႃႈ ပေႃးဝႃႈႁဝ်းႁဵတ်းလီၼႆၵေႃႈ တေလႆႈလီၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ႁဝ်းတူၺ်းထိုင်ၶဵဝ်ႈႁဝ်းၼႆႉၼႆၵေႃႈ ပေႃးဝႃႈႁဝ်းတူၺ်းထိုင်ပၼ်လီလီ လုမ်းလႃးပၼ်လီလီ ပေႃးယဝ်ႉၵေႃႈ သိုဝ်ႉၸႂ်ႉယႃႈသီၶဵဝ်ႈပၼ်လီလီၼႆၵေႃႈ တၢၼ်ႇမႅင်းၵေႃႈ မၼ်းဢမ်ႇမႅင်းၼၼ်ႉၶႃႈၼႃႇၼေႃႈ။ တၢၼ်ႇႁိူၵ်ႇႁဝ်းတေႁုၼ်ႈၵေႃႈ မၼ်းႁုၼ်ႈၼၼ်ႉၶႃႈၼႃႇၼေႃႈ။ တၢၼ်ႇႁိူၵ်ႇႁဝ်းတေၵႂ်ႈ တၢၼ်ႇႁိူၵ်ႇႁဝ်းတေသွမ်ႇၼႆၵေႃႈ မၼ်းသွမ်ႇၼႆၼၼ်ႉၼႃႇၼေႃႈ။ ပေႃးဝႃႈတူၺ်းထိုင်ပၼ်မၼ်းလီလီၼႆၶႃႈ ႁဵတ်းလွင်ႈလီၵေႃႈ တေလႆႈလွင်ႈလီၵူၺ်းၼႆၶႃႈၼႃႇ။ ယႃႈသီၶဵဝ်ႈၼႆႉတႄႉ တင်ႈတႄႇသဵင်ႈယိင်းၶဝ်ႈမႃး แบรนด์ของคุณหมอ เศรษฐวิทย์ กฤษณชวาล ၼၼ်ႉၼႆတႄႉ ယႃႈသီၶဵဝ်ႈၼႆႉ တိုၼ်းဝႃႈ ဢမ်ႇၵႂႃႇၸႂ်ႉတႃႇသိၵ်ႈဢၼ်လႂ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႃႇသိၵ်ႈဢၼ်ၼႆႉ မၼ်းၸႂ်ႉလီ ပေႃးယဝ်ႉၵေႃႈ ၸႂ်ႉၶႅမ်ႉၼႆၶႃႈၼေႃႈ။ မၼ်းႁဵတ်းႁႂ်ႈ ပၢၵ်ႇႁဝ်းသူပ်းႁဝ်းၼႆႉၵေႃႈ ႁိုၼ်းလီ ပေႃးယဝ်ႉၵေႃႈ ႁဵတ်းႁႂ်ႈၶဵဝ်ႈႁဝ်းၼႆႉ မူတ်းသႂ်လီ ပေႃးယဝ်ႉၵေႃႈ ႁႄႉၵင်ႈပၼ်လႆႈ တၢင်းပဵၼ်ၵိၼ်ႇသႃႇ ၼႂ်းသူပ်းၼႂ်းပၢၵ်ႇႁဝ်း ၸွႆႈႁႄႉၵင်ႈပၼ် တၢင်းပဵၼ်ဢၢႆပၢၵ်ႇဢၢႆသူပ်းမဵၼ် ဝႃႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ၵွၼ်ႈသီဢၼ်လၢင်ႉၼႃႈၼႆႉၼႆၵေႃႈ ၸႂ်ႉလီမိူၼ်ၵၼ်ၶႃႈ ၵူႈၵေႃႉ။ သင်ၼႆၼႆႉ ပဵၼ်ၵူၼ်းတီႈၼႃႈမၼ်းၼႆၶႃႈၼေႃႈ။ ယဝ်ႉၵေႃႈ ၼႃႈၼႆႉမၼ်းမၼ်း မိူၼ်ၸိူင်ႉၼင်ႇ ပိူၼ်ႈဢဝ်ၼမ်ႉမၼ်းမႃးတႃးၼႃႈၶႃႈၼေႃႈ။ လၢင်ႉၼႃႈၼႆႉ ၼိုင်ႈၵမ်းၼိုင်ႈၵမ်း ၵေႃႈမၼ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ သင်ၼႆမႃးၸႂ်ႉၵွၼ်ႈသီ တီႈၼႂ်းแบรนด์ของคุณหมอ တီႈႁဵတ်းဢွၵ်ႇမႃးၼႆႉၼႆတႄႉ ၸႂ်ႉလီ ပေႃးယဝ်ႉၵေႃႈ ၸႂ်ႉၶႅမ်ႉ မၼ်းၵေႃႈလူတ်းယွမ်းပၼ် ၼႃႈမၼ်းႁဝ်းပႃး လူတ်းယွမ်းပၼ်သိဝ်ႁဝ်းပႃးၼႆၶႃႈၼေႃႈ ၵူႈၵေႃႉ။ ဝႃႈပီႈၼွင်ႉၶဝ် မီးပၼ်ႁႃၼႃႈမၼ်း မိူၼ်ၸိူင်ႉၼင်ႇသႅင်ယိင်းၼႆၵေႃႈ သိုဝ်ႉၸႂ်ႉတိုဝ်းလႆႈၶႃႈၼႃႈ။ ဢမ်ႇဝႃႈတေပဵၼ်ယႃႈသီၶဵဝ်ႈ ဝႃႈတေပဵၼ်ဢၼ်လၢင်ႉၼႃႈၼႆၶႃႈၼေႃႈ သူင်ႇပၼ်လႆႈၵူႈတီႈၶႃႈ ပိုတ်ႇႁပ်ႉတူဝ်တႅၼ်းပႃးၼႆၶႃႈၼေႃႈ။ ၽႂ်တီႈဢၼ်ဝႃႈ ၶႂ်ႈၵႃႉ ၶႂ်ႈၶၢႆ ၶႂ်ႈပဵၼ်မႄႈၵႃႉ ၶႂ်ႈသိုဝ်ႉၸႂ်ႉတိုဝ်းၼႆၵေႃႈ ပိုတ်ႇႁပ်ႉတူဝ်တႅၼ်းပႃးၶႃႈ။ မႄႈၵႃႉၼၢင်းၶမ်းသႃႇ မိူင်းၵိုင်ၶႃႈ။